ဝီႇတီႇဢူဝ်ႇၶႅပ်းႁၢင်ႈ ဢၼ်ႁၼ်ယူႇယၢမ်းၼႆႉ ပဵၼ်တီႈမႅင်ႇၶၢႆ ဝၢၼ်ႈပႃႇၽႆႇ မူႇ 3 တမ်းပူၼ်းမိူင်းၵႅဝ်ႈ ဢမ်းၽိူဝ်းမႄႈရိမ်း ၸင်ႇဝတ်ႉၵဵင်းမႂ်ႇ။ ဢၼ်ၼႆႉ ၽုၺ်ႇမႂ်ႇ ၶၢႆမႂ်ႇ ပွၵ်ႈထူၼ်ႈၵဝ်ႈၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၼႆႉၶႃႈ ဢိၼ်းလၢပ်ႉတႆး ၶျႅၼ်ႇၼႄႇၼႆႉ တေယွၼ်းဢွၼ်ပီႈၼွင်ႉၶဝ် ဢၼ်ၸိူဝ်းၶႂ်ႈမီးတီႈယူႇတီႈၵိၼ် မီးဢွင်ႈလိၼ်တူဝ်ၸဝ်ႈၵဝ်ႇ။ မိူဝ်ႈၼႆႉၶႃႈႁဝ်းဢွၼ်ပီႈၼွင်ႉၶဝ် ၸိူဝ်းဢၼ်ယၢမ်ႈသိုဝ်ႉဝႆႉၵေႃႈလီၼႆ တူၺ်းၼႂ်းၶႅပ်းႁၢင်ႈ ယဝ်ႉၵေႃႈတေဢွၼ်မႃးႁူပ်ႉထူပ်း ၽူႈဢၼ်မီးၼမ်ႉၸႂ်ၸေႇတၼႃႇ တႃႇတေၸွႆႈလိူဝ်ပီႈၼွင်ႉတႆး လႆႈႁဵတ်းၶူင်းၵၢၼ်ၶၢႆတီႈလိၼ်မႃးပဵၼ်ၸဵတ်းပႅတ်ႇၵဝ်ႈတီႈယဝ်ႉၼႆၶႃႈၼႃႇ။ မိူဝ်ႈၼႆႉတေမႃးၽုၺ်ႇတီႈမႂ်ႇၼႆၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉၶႃႈၵေႃႈ တႃႇတေမႃးပိုတ်ႇၽဵတ်ႉ ၽဵတ်ႉထီႉ 9 ဢႃႉၶႃႈၼေႃႈ။ မၼ်းပဵၼ်ပွၵ်ႉထီႉ 9 ဢႃႉၶႃႈ။ ဢၼ်ၶႃႈတေသၢင်ႈ ပွၵ်ႉထီႉ 1 ပဵၼ်ပွၵ်ႉတီႈၼႆႈၶႃႈၼေႃႈ။ ဢၼ်တီႈႁဵတ်းႁိူၼ်းယူႇၼႆႉ ပဵၼ်ပွၵ်ႉထီႉ 1 ၶႃႈ။ တႄႇတၢင်းၼႆႉ ႁိူၼ်းပီႈၽူင်းယူႇၵၼ်ၼႆႉ လင်ၼႆႉၶႃႈ။ မႂ်ႇသုင်ၶႃႈ။ ၽႂ်ပဵၼ်ၸဝ်ႈႁိူၼ်းလႃႇၼႆႉ။ ဢေႃႈ ၸဝ်ႈႁိူၼ်းၸိုဝ်ႈဝႃႈသင်ၶႃႈဢေႈ။ ၼၢင်းမျႃႉ ၼၢင်းမျႃႉ။ ဢေႃႈ ယူႇဝႆႉၵၼ်ၼႆႉ လၢႆပီယဝ်ႉ။ မႃးယူႇ 2 ပီပၢႆလႄႈ။ 2 ပီ သိုဝ်ႉမူတ်းၶၢႆမူတ်းယဝ်ႉလူး။ ၶၢႆမူတ်း။ ၽွၼ်ႇမူတ်းဢႃႈ။ ၽွၼ်ႇမူတ်းဢႃႈ။ ဢေႃႈ ၽွၼ်ႇလိူၼ်ၵႃႈႁိုဝ်ၶႃႈ။ လိူၼ် 5,400 ၶႃႈ။ ဢေႃႈ လိူဝ်ထႅင်ႈလၢႆပီ။ လိူဝ်ပီပၢႆၶႃႈ။ လိူဝ်ပီပၢႆ။ ဢေႃႈ။ ပဵၼ်ႁိုဝ်ဝႆႉၶႃႈ ယူႇၵၼ်ၼႆႉ ယူႇလီၵိၼ်ပျေႃႇယူႇ ယူႇၸွမ်းပီႈၽူင်းၶဝ်။ ဢေႃႈ ယူႇပျေႃႇၵိၼ်ပျေႃႇၶႃႈ။ ဢေႃႈ ၵတ်းယဵၼ်ယူႇၶႃႈၼေႃႈ။ ၵတ်းယဵၼ်ယူႇ။ ဢၼ်ၼႆႉ ယၢမ်းၼႆႉ ၸႂ်ႉၸိုဝ်ႈၽႂ်သိုဝ်ႉၶႃႈ။ ၸိုဝ်ႈလၢၼ်ၼေႃႈ။ ၸိုဝ်ႈလၢၼ်။ ဢေႃႈ ၸႂ်ႉၸိုဝ်ႈလၢၼ်သိုဝ်ႉၼႆၶႃႈၼေႃႈ။ ၼႂ်းမၢႆႁိူၼ်းၵေႃႈမီးယဝ်ႉၼေႃႈ။ ဢေႃႈ ၼႆႉ 129။ ပီႈၶဝ်ယူႇတၢင်းလႂ် ႁိူၼ်းလႂ်။ ယူႇတၢင်းၼႆႉၶႃႈဢေႃႈ။ ယူႇတၢင်းၼႆႉဢႃႈ။ ဢေႃႈ။ ပဵၼ်ၵူၼ်းၵႃႈလႂ်ၶႃႈၼႆႉ။ ၵူၼ်းသႅၼ်ဝီၶႃႈ။ ၵူၼ်းသႅၼ်ဝီ။ သႅၼ်ဝီႁွင်ႇၶႃႈ။ ဢေႃႈ မႃးယူႇၵႃႈၼႆႉ လၢႆပီယဝ်ႉၶႃႈ။ မႃးယူႇၵႃႈၼႆႉ 2 ပီပၢႆယဝ်ႉၶႃႈဢေႃႈ။ ဢေႃႈ ၵတ်းယဵၼ်ယူႇၼေႃႈ ဢမ်ႇမီးၽႂ်မႃးသုၵ်ႉသၵ်ႉၶႃႈၼေႃႈ။ ဢေႃႈ ဢမ်ႇမီးၽႂ်မႃးသုၵ်ႉသၵ်ႉၶႃႈ ၵတ်းယဵၼ်ယူႇၶႃႈ။ ဢေႃႈၶႃႈ။ ႁွင်ႉပီႈၼွင်ႉတႆး ႁွင်ႉပီႈၼွင်ႉတႆး မႃးယူႇၸွမ်းၵၼ်တူၺ်းၶႃႈလူး။ ဢေႃႈ ၽႂ်သူၼ်ၸႂ်မႃးၶႃႈလႄႈ မႃးယူႇၸွမ်းႁဝ်းၶႃႈ မူႇဝၢၼ်ႈပႃႇၽႆႇ မႄႈရိမ်းၶႃႈ။ မူႇ 3 မႄႈရိမ်းၶႃႈ။ ဢေႃႈ ၵတ်းၵတ်း ၶႃႈ ယဵၼ်ယဵၼ်လီၼႃႇၶႃႈ ပဵၼ်ၵၼ်ဢဵင်းၶႃႈ။ ဢေႃႈၶႃႈ ၼႃႇ ဢၼ်ၼႆႉ ၵူၼ်းဢၼ်ပိူၼ်ႈယူႇဝႆႉယဝ်ႉၼႆၶႃႈၼႃႇ ႁဝ်းၶႃႈမႃးသွပ်ႇထၢမ် ၵမ်းတေဝႃႈ တႆးမီးတႄႉယူႇႁႃႉ ပဵၼ်တႄႉႁႃႉၼႆ ဢၼ်ၼႆႉပဵၼ်ဢၼ်ယူႇဝႆႉ ပဵၼ်ၶူင်းၵၢၼ်ဢၼ်ႁဵတ်းမႃးၶၢႆယဝ်ႉၼႆၶႃႈၼႃႇ။ ၼႆႉ ႁဝ်းတေမိူဝ်းႁွတ်ႈႁိူၼ်းပီႈၽူင်း ၽူႈဢၼ်ႁဵတ်းတီႈၶၢႆၼႆၶႃႈ။ လၢမ်းၵႂႃႇၽႅဝ်တေႃႇ ၼႂ်းပွၵ်ႉၼႆႉၶႃႈၼေႃႈ ပဵၼ်ပွၵ်ႉထီႉ 1 ပွၵ်ႉထီႉ 2 ထီႉ 3 ထီႉ 4 ၵႂႃႇ တေႃႇပေႃးၵႂႃႇၽႅဝ်တီႈၶၢင်ႈဝတ်ႉၵျွင်းမုၼ်ၸဝ်ႈ ၽင်ႇတၢင်းၼႂ်းဝတ်ႉဝေႇလုဝၼ်းၼေႃႈၶႃႈၼေႃႈ။ မၼ်းယၢဝ်းၵႂႃႇထိုင်တၢင်းပုၼ်ႉၼေႃႈ ၼႆ ႁမ်ႉတၢင်းလင် ႁမ်ႉမႃးတိုၵ်းၽင်ႇတၢင်းၼႆႉၶႃႈၼေႃႈ။ ၽင်ႇတၢင်းၼႆႉၵေႃႈ ပဵၼ်ၽႅတ်ႇထီႉ 7 ပေႃး 8 မႃးၼႆႉၵေႃႈ မႃးပိုတ်ႇတီႈႁိမ်းလင်ၶႃး သီႇသွင်ၽၢႆႇၼႆႉ မိူဝ်ႈပီၼႆႉ တေၶိုၼ်ႈႁိူၼ်းမူတ်းယဝ်ႉၶႃႈၼေႃႈ။ တီႈၼႆႈၵေႃႈ ထၼူၼ်ၵေႃႈ ႁဵတ်းဝႆႉပၼ်ယဝ်ႉၶႃႈၼေႃႈ။ ၼမ်ႉၾႆးၵေႃႈ ပီၼႆႉၵေႃႈ ႁဝ်းၶႃႈ ၾႆးလူင်ၵေႃႈ တေၶဝ်ႈယဝ်ႉၶႃႈ။ လင်လိူၼ် သူင်ႇပီမႂ်ႇၵေႃႈ ၶဝ်ႈယဝ်ႉၶႃႈၼေႃႈ။ တီႈၼႆႈႁဝ်းၶႃႈ တီႈႁဝ်းၶႃႈၵေႃႈ လႆႈဢၼ်တီႈၽႅတ်ႇထီႉ 9 ႁမ်ႉ တေဢဝ်ၸပ်းဝၢၼ်ႈၼႆႉ ၼႆႉပဵၼ်သဵၼ်ႈတၢင်းမႃး ၼႆႉပဵၼ်သဵၼ်ႈတၢင်းၵႂႃႇ ထႅင်ႈသဵၼ်ႈၼိုင်ႈၼႃႇ။ ဢၼ်ၼႆႉၶႃႈ ပေႃးပၢတ်ႇၶဝ်ႈယဝ်ႉ ႁဝ်းၶႃႈတေလႆႈႁဵတ်းတၢင်း တီႈၼႆႈသဵၼ်ႈၼိုင်ႈ တီႈႁိမ်း ဢၼ်ပၵ်းထူင်ယၢင် တေႃႇပေႃးသိုဝ်ႈၵႂႃႇၽႅဝ်တီႈတၢင်းပုၼ်ႉ သွင်သဵၼ်ႈၶႃႈ သွင်သဵၼ်ႈ တေႃႇပေႃးထိုင်ၵျွင်းမုၼ်ၸဝ်ႈ ၽင်ႇတၢင်းၼႆႉၶႃႈၼေႃႈ။ ပီၼႆႉ ႁဝ်းၶႃႈ မီးၶူင်းၵၢၼ်ၼႆႉထႅင်ႈ ပဵၼ်ၽဵတ်ႇထီႉ 9 ပေႃးၽဵတ်ႇထီႉ 9 ၼႆႉ ၽႅဝ်ၸပ်းၵျွင်းမုၼ်ၸဝ်ႈၶႃႈၼေႃႈ။ သႃလႃးၼႆႉ ႁွပ်ႈဝတ်ႉမူတ်းၶႃႈၼႃႇ။ ပေႃးဝႃႈတႃႇႁဵတ်းပွႆးႁဵတ်းလမ်း ႁဵတ်းၵူႈသမ်ႇသႅၼ်းပိူင်ၼၼ်ႉ ႁဝ်းၶႃႈ ဢမ်ႇလူဝ်ႇလႆႈႁဵတ်း ၵၢင်တဵၼ်ႉၵၢင်ႁၢဝ်ၼႃႇ။ သႃလႃးၼႆႉ ႁွပ်ႈဝတ်ႉ ဝတ်ႉဢၼ်ၼႆႉၵေႃႈ တင်ႈမႃးၵေႃႈ မီး 200 ပီပၢႆဢႃႉ။ ပေႃးဝႃႈ ၵျွင်းဢၼ်ၼႆႉၵေႃႈ ၼႂ်းၵဵင်းမႂ်ႇၼႆႉ ပဵၼ်လင်ထီႉသွင် တီႈမႄႈလိမ်းၶႃႈၼေႃႈ။ ပဵၼ်တႄႇမိူဝ်ႈပၢၼ်ၸဝ်ႈၾႃႉၼၼ်ႉ ႁဵတ်းဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၵေႃႈဢမ်ႇႁူႉဝႃႈ ၸၢတ်ႈၵွၼ်ႇႁဝ်း လုၵ်ႉၵႃႈလႂ်မႃးၼေႃႈ။ ၸၢတ်ႈၼႆႉ ႁဝ်းၶႃႈလႆႈထုၵ်ႇလႆႈမႃးပူၵ်းပွင်ဝၢၼ်ႈတီႈၼႆႈ ပၼ်ပီႈၼွင်ႉတႆးႁဝ်း တႃႇတေသိုပ်ႇယူႇၵႂႃႇတၢင်းၼႃႈၼၼ်ႉၼႆၶႃႈၼေႃႈ။ ၼိုင်ႈ ၽွၼ်ႇၵပ်းၸဝ်ႈၶွင်ပိူၼ်ႈၵမ်းသိုဝ်ႈ ထမ်းသၼ်ယႃးၵမ်းသိုဝ်ႈ လဝၢင်ႇၽွၼ်ႇ ပေႃးၽွၼ်ႇၸူပ်းယဝ်ႉ ပေႃးဝႃႈႁဵတ်းတႃႈႁဵတ်းတၢင်းယဝ်ႉ တီႈၼႆႈလူင်းလွၵ်းမၼ်းမူတ်းယဝ်ႉၼႆ ႁဝ်းၶႃႈတေဢူၼ်းပၼ်ၵမ်းလဵဝ်ၶႃႈၼေႃႈ။ ၽွၼ်ႇၸူပ်းဢမ်ႇၸူပ်းၵေႃႈယဝ်ႉ ႁဝ်းၶႃႈတေဢူၼ်းပၼ်ၵမ်းလဵဝ်။ ဢမ်ႇတွင်ႈဝႃႈပႂ်ႉဝႃႈ ပေႃးၽွၼ်ႇၸူပ်းယဝ်ႉ ၸွင်ႇပိူၼ်ႈတေဢူၼ်းပၼ်ႁဝ်းၶႃႈ ဢမ်ႇမီးၶႃႈၼေႃႈ။ ၼင်ႇႁိုဝ်တေလႆႈၽွၼ်ႇၵႂႃႇယၢဝ်းယၢဝ်း။ လႄႈၵေႃႈသွင် လဝၢင်ႇၽွၼ်ႇဢူၼ်းပၼ်ယဝ်ႉၼႆ ႁဝ်းၶႃႈၵေႃႈဢမ်ႇလႆႈမႆႈၸႂ်။ ပေႃးဝႃႈၸူပ်းမႃးၼႆၵေႃႈ လူဝ်ႇဢဝ်ၶျၼ်ႇၼူတ်ႇႁႂ်ႈၵႂႃႇယိုၼ်ႈမႅင်ႇၵၼ်ၵူၺ်း။ လဝၢင်ႇၽွၼ်ႇၼႆႉ ပီႈၼွင်ႉၶဝ်သႃမၢတ်ႈမႃးႁဵတ်းႁိူၼ်းယူႇလႆႈၶႃႈၼေႃႈ။ ပေႃးဝႃႈႁဝ်းႁဵတ်းတၢင်းယဝ်ႉၵေႃႈ မႃးထူမ်ႁႂ်ႈႁဵတ်းႁိူၼ်း တေမီးၼမ်ႉပပႃးၵေႃႈ ၽွမ်ႉၵမ်းလဵဝ် ၽင်ႇတၢင်းၼႆႉၶႃႈၼေႃႈ။ ၼမ်ႉပပႃးႁဝ်းၶႃႈၽွမ်ႉ ၾႆးၾႃႉႁဝ်းၶႃႈၽွမ်ႉ ယူႇလႆႈၵမ်းလဵဝ်ၶႃႈ။ ဢၼ်ၼႆႉ သင်ဝႃႈပီႈၼွင်ႉႁဝ်းၶဝ်ၶႂ်ႈမႃးၼႆၵေႃႈ မီးငိုၼ်းဢမ်ႇထိုင်သႅၼ်ၼႆၵေႃႈ မီးႁိူၼ်းလႆႈမိူၼ်ပိူၼ်ႈၶႃႈၼေႃႈ။ ဢေႃႈၶႃႈ။ 50 တရၢင်းဝႃး တေလၢဝ်း 80,000 ၼႆႉ 100,000 ၼႆႉ ယူႇတီႈ ပေႇပွင်ပဵၼ်လႆႈၶႃႈၼေႃႈ။ ပေႃးဝႃႈ 60 တရၢင်းဝႃးၼႆႉၵေႃႈ ၵႂၢင်ႈလီၼႃႇယဝ်ႉၶႃႈ။ ႁိူၼ်းၼိုင်ႈလင်ၼႆႉၵေႃႈ မိူဝ်ႈၵႆႈႁဝ်းၶႃႈၵႂႃႇတူၺ်းမႃး။ ဢေႃႈ သင်ဝႃႈ ပီႈၼွင်ႉႁဝ်းၶဝ် ၶႂ်ႈသိုဝ်ႉ ၶႂ်ႈၸိူင်ႉႁိုဝ်ၵေႃႈ ၵပ်းသိုပ်ႇမႃးတၢင်း တႆးဢိၼ်ႇ လပ်းတႆး ၶျႅၼ်ႇၼႄႇၶႃႈၼေႃႈ၊ တၢင်းပီႈဢိၼ်းထွၼ်းၼေႃႈၶႃႈ၊ ပိူဝ်ႇ 0863222695 ၶႃႈ။ ဢေႃႈ ထႅင်ႈပိူဝ်ႇၵေႃႈ 0943523266 ၶႃႈၼေႃႈ။ ဢၼ်ၼႆႉ ၵပ်းသိုပ်ႇမႃးတၢင်းပီႈဢိၼ်းထွၼ်းၼေႃႈ ၶဝ်ၵေႃႈလႆႈၶႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် ဢွတ်းပႂ်ႇဢမ်ႇတဵမ်ထူၼ်ႈၼႆၵေႃႈ မီးလွင်ႈၸိူဝ်းၼႆႉ ဢမ်ႇမီးလွင်ႈတၢင်းယၢပ်ႇၽိုတ်ႇသင်ၶႃႈၼေႃႈ။ ယႃႇပေၵူဝ်ႁဝ်းၶႃႈ၊ ႁဝ်းၶႃႈၼၼ်ႉ သင်ၸိူဝ်ႉဝႃႈ သူၸဝ်ႈမႃးၽွၼ်ႇ ဢမ်ႇပူၼ်ႉဢမ်ႇၸူပ်းလႆႈ ႁဝ်းၶႃႈၵေႃႈ တေဢမ်ႇဢဝ်ငိုၼ်းလၢႆ ႁဝ်းၶႃႈၵေႃႈ တေၶိုၼ်းပၼ်ငိုၼ်း။ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉႁဝ်းၶဝ် တႃႇႁႂ်ႈတႆးႁဝ်း ပေႃးတေယူႇႁူမ်ႈတုမ်ၵၼ် ပူၵ်းပွင်ၵၼ် ၸွႆႈထႅမ်ၵၼ်ၼႆ ဢၼ်ၼႆႉမၼ်းပဵၼ်ၶေႃႈလမ်ႇလွင်ႈၶႃႈၶဝ် တီႈမႃးတင်ႈမူႇဝၢၼ်ႈၼႆႉ။ ၼိုင်ႈ ပဵၼ်သင်မႃးၵေႃႈယဝ်ႉ ႁဝ်းၶႃႈၼၼ်ႉ တူၵ်းတၵ်းထုၵ်ႇလီလႆႈၸွႆႈထႅမ်ၵၼ် သင်ဝႃႈယူႇဝၢၼ်ႈလဵဝ်မိူင်းလဵဝ် ႁူမ်ႈၸႂ်ၶႃႈၵၼ်ၼေႃႈၶႃႈၼေႃႈ။ ႁဝ်းၶႃႈႁူမ်ႈဝၢၼ်ႈႁူမ်ႈၼႃးၵၼ်ၼေႃႈ ၼႆၵေႃႈ ႁဝ်းၶႃႈတေထုၵ်ႇလီလႆႈပွႆႇပႅတ်ႈၵၼ်။ ပဵၼ်သင်မႃးၵေႃႈ ႁဝ်းၶႃႈထုၵ်ႇလီတူၺ်းထိုင်ၵၼ်။ တင်ႈတႄႇၵိၼ်ယူႇလူႉတၢႆၼႆၵေႃႈ ႁဝ်းၶႃႈၵေႃႈ မီးၽွမ်ႉဝႃႈ မီးၽွမ်ႉဝတ်ႉၽွမ်ႉဝႃး ၽွမ်ႉၵူႈသမ်ႇသႅၼ်းပိူင်။ ၵူၼ်းႁဝ်းၼၼ်ႉ လွင်ႈၵိူတ်ႇလႄႈလွင်ႈတၢႆၼႆႉ ၽႂ်ၵေႃႈဢမ်ႇၵၢင်ႉၼိူဝ်လႆႈလွတ်ႈ။ သွင် ႁူင်းယႃၼႆၵေႃႈ တီႈၼႆႈမီးဝႆႉသီႇႁူင်းယႃၶႃႈ။ ၶွပ်ႈဝႆႉတီႈၼႆႈၶႃႈၼႃႇ။ ၵႂႃႇတၢင်းလႂ်ၵေႃႈလႆႈၶႃႈ။ ႁူင်းယႃသၼ်သၢႆး မီးၽင်ႇတၢင်းၼႆႉ၊ ႁူင်းယႃပႃႇငႄႉတၢင်းၼႆႉ၊ ႁူင်းယႃလၵ်ႉသမီ တီႈမီးႁိမ်းၶၢႆႇတႁၢၼ် မီးႁိမ်းၼႆႉၶႃႈ၊ မီးသီႇႁူင်းယႃၶႃႈ တီႈၼႆႈ။ ႁဝ်းၶႃႈၵေႃႈၵႂႃႇလႆႈ ႁူင်းယႃ ၽၼ်းၼွၼ်းၶွၼ်တၢၼ်ၼႆႉၵေႃႈ ပိူၼ်ႈပိုတ်ႇဢဝ်ၶႃႈၼႃႇ၊ မီးသီႇႁူင်းယႃၶႃႈ တီႈၼႆႈ။ ဢၼ်ႁဝ်းၶဝ်ႈလႆႈ ၶဝ်ႈလႆႈၸမ်ၸမ်ၼႃႇ၊ လုၵ်ႉဢဝ်ၵႃႈၼႆႈၵႂႃႇ ဢမ်ႇထိုင် 3 ၵီႇလူဝ်ႇၵေႃႈ ႁွတ်ႈထိုင်ၵူႈတီႈၶႃႈယဝ်ႉ။ ႁူင်းယႃၸွမ်းၸိူဝ်းၼႆႉ။ သွင် မႁႃလႆးၵေႃႈ လုၵ်ႈလၢၼ်ႁဝ်းတေႁဵၼ်းမႁႃလႆးၵေႃႈ ႁဝ်းၶႃႈယူႇၼႃႈမႁႃလႆးၵူၺ်း၊ ဢမ်ႇၵႂႃႇၼွၼ်းႁေႃၵေႃႈလႆႈၶႃႈ။ လုၵ်ႉၵႃႈၼႆႈၵႂႃႇၵေႃႈ ဢမ်ႇထိုင် 5 ၼႃးထီးၵေႃႈ ထိုင်ယဝ်ႉၶႃႈ မႁႃလႆး။ သင်ဝႃႈၶဝ်ႈသုၼ်ရႃႇၶျၵၢၼ်ၼႆၵေႃႈ ၵႃႈၼႆႈၵေႃႈၸမ်ၶႃႈၼေႃႈ။ လုၵ်ႉၵႃႈၼႆႈၵႂႃႇသုၼ်ရႃႇၶျၵၢၼ်ၵေႃႈ ဢမ်ႇၵိုၼ်း 10 ၼႃးထီးၵေႃႈ ထိုင်ယဝ်ႉၶႃႈ သႃလၵၢင်ၶႃႈၼေႃႈ။ ဢၼ်ၼႆႉမၼ်း ႁဝ်းတေၶဝ်ႈမိူင်းၼႆၵေႃႈ လုၵ်ႉဢဝ်ၼႂ်းမိူင်းဢွၵ်ႇမႃးၵႃႈၼႆႈ 20 ၼႃးထီးၶႃႈ။ ပေႃးဝႃႈၶဝ်ႈမိူင်းၼႆၵေႃႈ တေၽၢၼ်ႇၽၢႆးလႅင် တီႈၵၢတ်ႇမိူင်းမႂ်ႇတီႈလဵဝ်ၶႃႈ၊ လွင်ႈၸွမ်းၽင်ႇၼမ်ႉပိင်းၵႂႃႇၶႃႈၼေႃႈ။ ဢၼ်တီႈၼႆႈၵေႃႈ ၸမ် ပေႃးၶိုၼ်ႈတၢင်းၼႆႉၵေႃႈ ၸမ်ၵၢတ်ႇပၢၵ်ႇၶွႆႇ၊ ပေႃးလူင်းၵႂႃႇတၢင်းၼႆႉၵေႃႈ တီႈဢမ်းၽိူဝ်းမႄႈလိမ်းၼႆႉ တေႁၢင်ႇယူႇ 5 ၵီႇလူဝ်ႇ၊ မၼ်းတေၸမ်ၽၢႆႇမႃးတၢင်းၵၢတ်ႇပၢၵ်ႇၶွႆႇၼႆႉၶႃႈၼေႃႈ၊ တၢင်းႁူၺ်ႈတိုင်ႇထဝ်ႈၼႆႉၶႃႈ။ ဢၼ်ၼႆႉ လင်ႁိူၼ်းႁဝ်းၶႃႈၵေႃႈ တီႈၼႆႈၵေႃႈ တေမီးယူႇႁိမ်း 500 လင်ၶႃႈၼေႃႈ။ ပေႃးမၼ်းၶိုၼ်ႈမႃးမူတ်းမူတ်းၵေႃႈ တေမီးယူႇႁိမ်း 500 လင်။ သင်ဝႃႈ သိုပ်ႇလၢမ်းတၢမ်ၵႂႃႇတၢင်းၼႆႉထႅင်ႈၼႆၵေႃႈ ဢၼ်ၼႆႉတႄႉ ႁဝ်းဢမ်ႇႁူႉလႆႈၸွမ်းတၢင်းၼႃႈၼေႃႈ။ ဢၼ်တေႃႈလဵဝ်တႄႉ တေၶိုၼ်ႈယူႇလႆႈမူတ်းမွၵ်ႈ 500 လင်ႁိူၼ်းၼႆႉ ဢၼ်တီႈၶဝ်မႃးႁူမ်ႈၵၼ်ႁႄသိုဝ်ႉၵႂႃႇ ၵမ်းဢိတ်းၵမ်းဢွတ်းၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈ ဢၼ်ၶဝ်မႃးယူႇတႄႉတႄႉ မိူဝ်ႈလဵဝ် ဢၼ်လၢႆပၢၵ်ႇယဝ်ႉၶႃႈ။ ဢၼ်လင်ႁိူၼ်းၶိုၼ်ႈမႃး ပီၼႆႉ မီးၸရၢင်းၶိုၼ်ႈႁႄ ယွၼ်းၶႂၢင်ႉ ယၢင်ႇထုၵ်ႇတွင်ႈတၢမ်းၵူတ်းမၢႆ မီးႁိမ်း 110 လင်ယဝ်ႉၶႃႈၼေႃႈ။ ဢေႃႈၶႃႈ ဢေႃႈ ဢၼ်ပီၼႆႉၶႃႈၼေႃႈ။ သင်ဝႃႈပီၼႃႈမႃး မၼ်းၵေႃႈတေမီးယူႇ ႁဝ်းၵေႃႈဢမ်ႇၸၢင်ႈဝႃႈၶႃႈ။ ပိူၼ်ႈမႃးႁဵတ်းၵူႈဝၼ်းၵူႈဝၼ်းၼႆ ပေႃးဝႃႈသိုဝ်ႉတီႈယဝ်ႉ ပိူၼ်ႈၵေႃႈဢမ်ႇၶႂ်ႈၸဝ်ႈယူႇ၊ ၸဝ်ႈယူႇၵေႃႈ ဢမ်ႇၸႂ်ႈၶွင်ႁဝ်းႁႂ်ႈပွၵ်ႈၼႆ မႃးႁဵတ်းႁိူၼ်းယူႇၼႆၵေႃႈ ထယွႆးမႃးႁဵတ်းၵၼ်လႄႈၼၼ်ႉၼႃႇၼေႃႈ။ ပေႃးဝႃႈတိုၵ်ႉမီး 2 ပီပၢႆၵူၺ်း လင်ႁိူၼ်းႁဝ်းၶိုၼ်ႈ ပီၼႆႉၶမ် 80 ပၢႆပီ ပေႃးဝႃႈဢၼ်တီႈမႃးလူင်းၸရၢင်းထႅင်ႈ ဢၼ်တီႈမႃးၶေႃဢၼုၺၢတ်ႈ တေမီးယူႇႁိမ်း 100 ပၢႆယဝ်ႉၶႃႈ ပီၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းသူၼ်ၸႂ်ပႃးၸႂ် ၶႂ်ႈၽွၼ်ႇၶႂ်ႈသူတ်းၼႆၵေႃႈ ၵပ်းသိုပ်ႇမႃးတၢင်း တႆးဢီႇလပ်း ၶျႅၼ်ႇၼႄႇႁဝ်းၶႃႈ တၢင်းပီႈဢိၼ်းထွၼ်းၼေႃႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းၵူႈၵေႃႉၶႃႈ။